ၽူႈလႂ်ၽႂ်တေၵႆႉၵိၼ်လဝ်ႈၵိၼ်ပီႇယႃႇတႃႇသေႇၶႃႈၼေႃႈ လူတ်ႇလႅၼ်းယႃႈတႃႇသေႇၼႆ ၸိူင်ႉၼႆၶႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈၵိၼ်ၵႂႃႇႁိုင်ႁိုင်ၶႃႈၼႃႇ မၼ်းၸၢင်ႈၵႂႃႇပဵၼ်သၢၼ်ၽိတ်းသၢၼ်ၵွင်ႉ တီႈတူၵ်းၶၢင်ႉယူႇတီႈၼႂ်းတူဝ်ၶွင်ၵူၼ်းႁဝ်းၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇဢဝ်ဢွၵ်ႇၶႃႈၼေႃႈ ၸၢင်ႈပဵၼ်မိူၼ်ၸိူင်ႉၼင်ႇ တပ်းၶႅင်ဝႃႈ မီးလူမ်းပွတ်ႇဝႃႈၼႆ ၸိူင်ႉၼႆၶႃႈ ပွတ်ႇမႅင်းပွတ်ႇမႆႈဝႃႈၼႆ ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼေႃႈ ပေႃးဝႃႈႁဝ်းၶႃႈၶႂ်ႈလၢင်ႉဢွၵ်ႇၼၼ်ႉၶႃႈၼႃႇ ၸႂ်ႉၶလူဝ်ႇရိုဝ်ႇၾိဝ်းၶႃႈၼေႃႈ။ ၶလူဝ်ႇရိုဝ်ႇၾိဝ်းၼႆႉ ပဵၼ်တီႈႁူႉၸၵ်းၵၼ် ၼႂ်းလုမ်ႈၾႃႉတင်းသဵင်ႈၶႃႈၼေႃႈ။ ၼႃႈတီႈၶွင်မၼ်းၶႃႈၼႃႇ ၶပ်းလၢင်ႉဢွၵ်ႇၼေႃႈ မိူၼ်ၸိူင်ႉၼင်ႇ ၸိူဝ်ႉမႅင်းတၢင်းပဵၼ်ၼေႃႈ သၢၼ်ၽိတ်းသၢၼ်ၵွင်ႉ တီႈယူႇၼႂ်းတူဝ်ၼႂ်းၶိင်းၶွင်ၵူၼ်းႁဝ်း ယဝ်ႉၵေႃႈ ၶႆမၼ်းၼႆ ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈမီးယေႃးၵႃႇတၢင်းပဵၼ်တပ်းႁိုဝ်ၼႆ ၸိူင်ႉၼႆ ဢၼ်ၼႆႉမီးသုၼ်ႇၸွႆႈလႆႈၶႃႈၼေႃႈ။ ပေႃးဝႃႈၶႃႈၵိၼ်လဝ်ႈ ၵိၼ်ပီႇယႃႇ ၵိၼ် လူတ်ႇသီႇ လူတ်ႇလႅၼ်းယႃႈတႃႇသေႇၼႆႉ ၵိၼ်ပၼ် လၢင်ႉပၼ် ၸိူင်ႉၼႆၶႃႈ။ ယဝ်ႉၵေႃႈ မၼ်းမီးၵၢၼ်ဝိၸႆး တီႈၶဝ်ပွၵ်ႇဝႃႈ ၼႂ်းၶလူဝ်ႇရိုဝ်ႇၾိဝ်းၼႆႉ မၼ်းမီးသုၼ်ႇၸွႆႈထႅမ် ႁႄႉၵင်ႈပၼ်ယေႃးၵႃႇတၢင်းပဵၼ်ၵႅၼ်ႇသႃႇလႆႈပႃး ၸိူင်ႉၼႆၶႃႈၼႃႇ။ ၼမ်ႉၶလူဝ်ႇရိုဝ်ႇၾိဝ်းၼႆႉ ၵမ်းၼႆႉ ပေႃးႁဝ်းၵိၼ် ႁဝ်းတေလႆႈၵိၼ်ၸိူင်ႉၼႆ ၵိၼ်ၼမ်ႉၶလူဝ်ႇရိုဝ်ႇၾိဝ်းလၢႆလၢႆၵူၺ်း ဢမ်ႇၼႄႉၼမ်းၶႃႈၼေႃႈ။ ႁဝ်းၶႃႈတေၵိၼ်ၵိုၵ်းၼမ်ႉ ၸိူင်ႉၼႆၶႃႈ ၵိၼ်လေႃးၼမ်ႉၶႃႈၼေႃႈ။ ႁဝ်းၶႃႈတေသႂ်ႇပေႃးၼမ်ႉၼိုင်ႈၵွၵ်းၼႆၶႃႈ ၵိၼ်ၼမ်ႉၼိုင်ႈၵွၵ်းၼႆၶႃႈၼႃႇ သႂ်ႇလူင်းၵႂႃႇ မွၵ်ႈၼိုင်ႈၸေႃႉၶႃႈၼႃႇ မွၵ်ႈၼိုင်ႈၸေႃႉၶႃႈၼေႃႈ မွၵ်ႈၼိုင်ႈၸေႃႉ ၵိၼ်ၶဝ်ႈၼၼ်ႉၶႃႈ။ ယဝ်ႉၵေႃႈ တီႈၼႆႈၼႆႉၼႆႉ ၶူၼ်းၶႃႈ။ ပေႃးဝႃႈႁဝ်းၶႃႈၵိၼ်ၼႆႉၼႃႇ ပေႃးႁဝ်းတေၵိၼ်ပၼ် မိူဝ်ႈၽွင်းယၢမ်းႁဝ်းၶႃႈ ပႆႇလႆႈၵိၼ်ၶဝ်ႈၼႃႇ ႁဝ်းတိုၼ်ႇမႃးၵၢင်ၼႂ် တိူမ်ၸဝ်ႉ ၸိူင်ႉၼႆၶႃႈ ၵိၼ်ပၼ်ၶႃႈၼေႃႈ။ မၼ်းတေလုတ်ႇၸိုမ်းၶဝ်ႈၵႂႃႇ ၶပ်းလၢင်ႉသၢၼ်ၵွင်ႉ တီႈယူႇၼႂ်းတူဝ်ၶွင်ႁဝ်း ဢွၵ်ႇၵႂႃႇၸွမ်း မိူၼ်ၸိူင်ႉၼင်ႇ ၼမ်ႉယဵဝ်ႈ ၼမ်ႉႁၢင်ႈဝၢၼ်ၼႆ ၸိူင်ႉၼႆၶႃႈ။ ဢၼ်ၼႆႉၶႃႈၼေႃႈ ႁဝ်းၵိၼ်ၼေႃႈ ၵူၼ်းတီႈလႄႈ ၶႂ်ႈၵုမ်းထိင်းၼမ်ႉၼၵ်းၶႃႈၼေႃႈ ၶႂ်ႈလူတ်းၶႆမၼ်းဝႃႈၼႆ ဢၼ်ၼႆႉၵေႃႈ မီးသုၼ်ႇၸွႆႈလႆႈပႃးၶႃႈၼႃႇ။ လႅပ်ႈ ၵိုင်ႇလႅပ်ႈ ၵူၼ်းတီႈဢၼ်လႄႈ ၶႂ်ႈလူတ်းၼမ်ႉၼၵ်း ၶႂ်ႈယွမ်ၼႆ ၸိူင်ႉၼႆၶႃႈ ၵိၼ်ပၼ်မၢၼ်ႇမၢၼ်ႇၶႃႈၼေႃႈ ၵိၼ်ပၼ်မၢၼ်ႇမၢၼ်ႇ ယဝ်ႉၵေႃႈ ၵိၼ်ပၼ်တႃႇသေႇၼႆႉ မၼ်း ၶႆမၼ်း မၼ်းတေဢမ်ႇတူၵ်းၶၢင်ႉတီႈၼႂ်းတူဝ်ၼႂ်းၶိင်းၶွင်ၵူၼ်းႁဝ်းၼႆၶႃႈ။ ဢၼ်ၼႆႉၶႃႈၼႃႇ မၼ်းမီးသုၼ်ႇၸွႆႈလၢင်ႉပၼ်ၼေႃႈ ၶႆမၼ်းၼႂ်းလိူတ်ႈၼႆၶႃႈ ၶႆမၼ်းတီႈလိူဝ်ၼႆ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၸွႆႈႁႄႉၵင်ႈပၼ် တၢင်းပဵၼ်ၵႅၼ်ႇသႃႇၼႆၶႃႈ။ ယဝ်ႉၵေႃႈ ၸွႆႈၶပ်းလၢင်ႉပၼ် သၢၼ်ၽိတ်းသၢၼ်ၵွင်ႉ ဢၼ်မႃးၸွမ်းလဝ်ႈ ၸွမ်းပီႇယႃႇ ၸွမ်းလႅၼ်းယႃႈႁိုဝ်ၼႆ ၸိူင်ႉၼႆၶႃႈ။ မႃးၸွမ်းယႃႈယႃ တီႈႁဝ်းၵိၼ် ယႃႈယႃ တီႈႁဝ်းၶႃႈ ႁဵတ်းႁႆႈႁဵတ်းသူၼ်လႄႈ ယႃႁူတ်း ယႃႁၢင်ႈ ၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ် ဢၼ်ၼႆႉ မီးၼႃႈတီႈၶပ်းလၢင်ႉပၼ် ၸိူင်ႉၼႆၶႃႈ။ ၵိၼ်ပၼ် 1 ဝၼ်းလႂ် သွင်ၵွၵ်း သၢမ်ၵွၵ်းၶႃႈၼေႃႈ။ ဢဝ်ၽေႃႇလေႃးၼမ်ႉမႃးၵိၼ်ပၼ် ၸိူင်ႉၼႆၶႃႈ။ ပေႃးဝႃႈ ႁဝ်းၵိၼ်လူင်းၵႂႃႇယဝ်ႉၶႃႈၼႃႇ မွၵ်ႈ 1 ၼႃႇရီႇၶႃႈၼေႃႈ မၼ်းတေႁဵတ်းႁႂ်ႈႁဝ်းၶႂ်ႈယဵဝ်ႈၶႃႈၼႃႇ။ ၵမ်းၵမ်းၶႂ်ႈယဵဝ်ႈ ၵမ်းၵမ်းၶႂ်ႈယဵဝ်ႈၶႃႈၼႆႉ ပေႃးဝႃႈမၼ်းတေၶပ်းလၢင်ႉဢွၵ်ႇၸွမ်း ၼမ်ႉယဵဝ်ႈၶွင်ႁဝ်းၶႃႈၼေႃႈ ၼမ်ႉယဵဝ်ႈ ၼမ်ႉၽၢႆႇၼွႆႉၶွင်ႁဝ်းၼၼ်ႉၶႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈႁဝ်းၵိၼ်ယဝ်ႉၼႆ ႁဝ်းၶႃႈတေၵမ်းၵမ်းၶႂ်ႈဢွၵ်ႇၼွၵ်ႈတိၵ်းတိၵ်းၶႃႈၼႃႇ။ ဢၼ်ၼႆႉပဵၼ်လွင်ႈထမ်ႇမတႃႇ ၼႂ်းၵၢၼ်ၶပ်းလၢင်ႉဢွၵ်ႇ သၢၼ်ၵွင်ႉၼႂ်းတူဝ်ၶွင်ၵူၼ်းႁဝ်း ၸိူင်ႉၼႆၶႃႈ။ ပေႃးဝႃႈၽႂ်ၼႃႇ ထူပ်းပၼ်ႁႃၼေႃႈ ၼႂ်းတူဝ်ၼႂ်းၶိင်း ဢမ်ႇပေႃးလီပေႃးငၢမ်းၶႃႈၼႃႇ ၶႆမၼ်းၼမ်ၼႆ ၸိူင်ႉၼႆၶႃႈ။ ၵိၼ်ပၼ်ၸိူင်ႉၼႆ ၵႂႃႇၸွမ်းၵူႈဝၼ်းၵူႈဝၼ်းၶႃႈၼႃႇ တေလၢင်ႉပႅတ်ႈ ၶႆမၼ်းလႄႈ တၢင်းပဵၼ် တီႈယူႇၼႂ်းတူဝ်ၼႂ်းၶိင်းၶွင်ႁဝ်းပႃးၼႆၶႃႈ။ ဢၼ်ၼႆႉမီးၵၢၼ်ဝိၸႆး ၶူၼ်ႉထူပ်း မီးၼင်ႇၼႆၶႃႈၼေႃႈ။ ၶလူဝ်ႇရိုဝ်ႇၾိဝ်းၼေႃႈ ႁဵတ်းမႃးတီႈၼႂ်းၽၵ်းၶႃႈၼႃႇ ၼႂ်းၽၵ်း ၼႂ်းၽၵ်း ၽၵ်းလၢႆလၢႆၸိူဝ်ႉလၢႆလၢႆမဵဝ်းၼၼ်ႉၶႃႈၼေႃႈ။ သၵတ်းဢဝ်ၼမ်ႉမၼ်းမႃးႁႂ်ႈၵေႃႈ ၼႆႉ ဢဝ်မႃးသူင်ႇပၼ်ၼႂ်းလွင်ႈၽွၼ်းလီၶွင် ၵၢၼ်လၢင်ႉယေႃးၵႃႇတၢင်းပဵၼ်ၼႆၶႃႈ။